ဝႆႉ ၵမ်ႈပႃႈၼမ် ၵႆႉလႄႇၼွၼ်းလဵၼ်ႈ ဝၢႆးတိုၵ်ႉၵိၼ်ၶဝ်ႈယဝ်ႉ။ ၵူၺ်းၵႃႈ ၼႆႉပဵၼ်တၢင်းၽိတ်းယႂ်ႇလူင်ဢၼ်ၼိုင်ႈ။ ၽူႈလူင်ႉလႅၼ်ႇၶဝ်ဝႃႈ ဢၼ်ၼႆႉမီးၽေးယႂ်ႇတႄႉတႄႉ။ ၼႂ်းဝီႇတီႇဢူဝ်ႇၼႆႉ တေမႃးလၢတ်ႈၼႄ ဢၼ်တေလႆႈငိူင်ႉဝႄႈ ဝၢႆးၵိၼ်ၶဝ်ႈယဝ်ႉ ႁူၵ်းၶေႃႈ။ ၼိုင်ႈ၊ လုတ်ႇလႅၼ်းယႃႈ။ ၵၢၼ်လုတ်ႇလႅၼ်းယႃႈၼႆႉ မီးၽွၼ်းၸႃႉတႄႉ။ လိူဝ်သေၼၼ်ႉဢမ်ႇၵႃး လုတ်ႇလႅၼ်းယႃႈ ဝၢႆးၵိၼ်ၶဝ်ႈယဝ်ႉၼႆႉ ယိင်ႈၶႅၼ်းမီးၽေးတၢၼ်ႇ 10 ပုၼ်ႈ။ ယွၼ်ႉပိူဝ်ႈၼၼ် ဝၢႆးၵိၼ်ၶဝ်ႈယဝ်ႉၼႆႉ ပေႃးၶႂ်ႈလုတ်ႇလႅၼ်းယႃႈၼႃႇဢႃးလႃးၼႆၸိုင် ၵိုင်ႇလီပႂ်ႉမွၵ်ႈ 2 ၸူဝ်ႈမူင်းယဝ်ႉၸင်ႇလုတ်ႇ။ ၼႂ်းလႅၼ်းယႃႈၼႆႉ ပႃးဝႆႉထၢတ်ႈၼီႇၵူဝ်ႇတိၼ်း မၼ်းပဵၼ်ၶူဝ်းၶွင်ဢၼ်ယႃႉထၢတ်ႈပႂ်ႉၸႂ်ႁဝ်း။ တႃႇႁူင်းၶဝ်ႈႁဝ်းတေယွႆႈတၢင်းၵိၼ်ၼၼ်ႉသမ်ႉ လူဝ်ႇထၢတ်ႈပႂ်ႉၸႂ်။ ၽူႈလဵပ်ႈႁဵၼ်းၶဝ်ဝႃႈ ၵၢၼ်လုတ်ႇလႅၼ်းယႃႈၼိုင်ႈလႅမ်ႈ ဝၢႆးၵိၼ်ၶဝ်ႈယဝ်ႉၼႆႉ ၽွၼ်းၸႃႉမၼ်း မိူၼ်တင်းလုတ်ႇလႅၼ်းယႃႈ 10 လႅမ်ႈ ၼႂ်းၶၢဝ်းယၢမ်းလဵဝ်ၵၼ်ၼႆယဝ်ႉ။ သွင်၊ ဝၢႆးၵိၼ်ၶဝ်ႈယဝ်ႉ ယႃႇပေၼွၼ်းၵမ်းလဵဝ်။ ၵၢၼ်ၼွၼ်းဝၢႆးၵိၼ်ၶဝ်ႈၼႆႉ ပဵၼ်လွင်ႈဢၼ်ၵူၼ်းတင်းၼမ်လႆႈၸႂ်ဢၼ်ၼိုင်ႈ။ ၵူၺ်းၵႃႈ ၽိင်ႈယၢမ်ႈၼႆႉ ဢမ်ႇလီတႃႇပၢႆးယူႇလီသေဢိတ်း။ မိူဝ်ႈႁဝ်းၼွၼ်းၼၼ်ႉ ၼမ်ႉယၢင်ဢၼ်ၸွႆႈဢိတ်ႇတၢင်းၵိၼ်ၼႂ်းႁူင်းၶဝ်ႈႁဝ်းၼၼ်ႉ တူၼ်ႈဢွၵ်ႇမႃးၶိုၼ်း တီႈဢၼ်ႁဝ်းဢိုၼ်လူင်းၵႂႃႇၼၼ်ႉယဝ်ႉ။ ယၢမ်းၼၼ်ႉ ယွၼ်ႉပိူဝ်ႈထၢတ်ႈသၽႃႇဝ ဢႅတ်ႉသိတ်ႉသေ မၼ်းၵႂႃႇယွႆႈပႅတ်ႈတီႈလွတ်ႇတၢင်းၵိၼ်ႁဝ်းပႅတ်ႈယဝ်ႉ။ သၢမ်၊ ဝၢႆးၵိၼ်ၶဝ်ႈယဝ်ႉ ယႃႇပေၼႅတ်ႈဢၢပ်ႇၼမ်ႉ။ ပေႃးၵိၼ်ၶဝ်ႈယဝ်ႉ မွၵ်ႈ 30 မိတ်ႉ ၸင်ႇဢၢပ်ႇၼမ်ႉလႆႈ။ ၼႂ်းၵၢၼ်ယွႆႈတၢင်းၵိၼ်ၼႆႉ တူဝ်ႁဝ်းလူဝ်ႇဢဵၼ်ႁႅင်းတင်းၼမ် လႄႈတင်းလိူတ်ႈၵေႃႈလူဝ်ႇလႆႈပႆလီ။ မိူဝ်ႈႁဝ်းဢၢပ်ႇၼမ်ႉဢုၼ်ႇၼၼ်ႉ ႁဵတ်းႁႂ်ႈမီးလွင်ႈၶွင်ႈၶမ် တီႈၼႃႈၵၢၼ်ယွႆႈတၢင်းၵိၼ်ယဝ်ႉ။ သီႇ၊ လွင်ႈၵိၼ်ၼမ်ႉၼဵင်ႈ။ ၼမ်ႉၼဵင်ႈၼႆႉ ၵမ်ႉထႅမ်ပၢႆးယူႇလီယူႇ၊ ၵူၺ်းၵႃႈ ဢမ်ႇထုၵ်ႇလီၵိၼ်ဝၢႆးၵိၼ်ၶဝ်ႈယဝ်ႉၵမ်းလဵဝ်။ လွင်ႈၵိၼ်ၼမ်ႉၼဵင်ႈဝၢႆးၵိၼ်ၶဝ်ႈယဝ်ႉၼႆႉ ႁဵတ်းႁႂ်ႈမီးလွင်ႈၶွင်ႈၶမ် တီႈၵၢၼ်ၸုတ်ႇထၢတ်ႈလဵၵ်းၼႂ်းတူဝ်ႁဝ်း။ ၵွပ်ႈဝႃႈ ၼႂ်းၼမ်ႉၼဵင်ႈၼႆႉ မီးထၢတ်ႈထႅၼ်ႇၼိတ်ႉဢႅတ်ႉသိတ်ႉ ဢၼ်ၸၢင်ႈယႃႉပႅတ်ႈထၢတ်ႈၼိူဝ်ႉလႄႈထၢတ်ႈလဵၵ်း ၼႂ်းတၢင်းၵိၼ်ဢၼ်ႁဝ်းတိုၵ်ႉၵိၼ်ၶဝ်ႈၵႂႃႇၼၼ်ႉယဝ်ႉ။ ထၢတ်ႈလဵၵ်းယွမ်းလူင်း 87% သေ ယင်းၸၢင်ႈပဵၼ်တၢင်းပဵၼ် လိူတ်ႈလႅင်ယွမ်း၊ မဝ်း၊ ဢူၼ်ႈ၊ မွႆႈ ၸိူဝ်းၼႆႉယဝ်ႉ။ ႁႃႈ၊ ဝၢႆးၵိၼ်ၶဝ်ႈယဝ်ႉ ယႃႇပေၼႅတ်ႈၵိၼ်မၢၵ်ႇမႆႉ။ ၵူၼ်းၵမ်ႈပႃႈၼမ် ဢမ်ႇႁူႉဝႃႈ ၵိၼ်မၢၵ်ႇမႆႉဝၢႆးၵိၼ်ၶဝ်ႈယဝ်ႉၼႆႉ မီးၽေး။ မၢၵ်ႇမႆႉၼႆႉ ယွႆႈဝႆးၼႃႇ၊ ပေႃးၵိၼ်ယဝ်ႉမွၵ်ႈ 20 မိတ်ႉၵူၺ်းၵေႃႈ ပေႃးယွႆႈမူတ်းယဝ်ႉ။ သင်ဝႃႈၵိၼ်ၶဝ်ႈယဝ်ႉ ၸင်ႇၵိၼ်မၢၵ်ႇမႆႉၼႆၸိုင် ႁဵတ်းႁႂ်ႈမၢၵ်ႇမႆႉဢမ်ႇယွႆႈၸွမ်းၶၢဝ်းယၢမ်းသေဢမ်ႇၵႃး ၵႂႃႇၼဝ်ႈပႅတ်ႈတီႈၼႂ်းႁူင်းၶဝ်ႈႁဝ်းယဝ်ႉ။ ႁူၵ်း၊ ဝၢႆးၵိၼ်ၶဝ်ႈယဝ်ႉ ယႃႇပေၵိၼ်ၼမ်ႉၵတ်း။ ၶေႃႈဢၢင်ႈမၼ်းတႄႉ ၽဵင်ႇၽဵင်ႇၵူၺ်း၊ ၵွပ်ႈဝႃႈ ၼမ်ႉၵတ်းၼႆႉ ဢမ်ႇပဵၼ်တၢင်းၵမ်ႉထႅမ် ၼႂ်းၵၢၼ်ယွႆႈတၢင်းၵိၼ်။ ၵူၺ်းၵႃႈ ၼမ်ႉဢုၼ်ႇၼႆႉတႄႉ တိုဝ်းၸွႆႈၸုတ်ႇထၢတ်ႈဢႃႇႁႃႇရတၢင်းၵိၼ်ပၼ်ႁဝ်းယဝ်ႉ။ ယွၼ်ႉပိူဝ်ႈၼၼ် တႅၼ်းတီႈတေၵိၼ်ၼမ်ႉၵတ်း ၵိၼ်ၼမ်ႉဢုၼ်ႇၶႃႈလႄႈ။